ဢွင်ႇသေႇယတု ယၵ်ႉၶုႁႃၵိင်း သိင်ႇၸႃႇမၼႃႇၼၢင်းယိင်း ၸႂ်ၶႅၼ်ႇႁဵတ်းပဵၼ်ၵူၼ်းမၢၼ်ႈ ဢၼ်မႃးၶႆႈၵဝ်းယႃႉၵိူင်း သႃႇသၼႃႇၽွင်းမိူဝ်ႈဝၼ်းဢွၼ်ႇ။ ၵွပ်ႈပိူဝ်ႈတိတ်ႉထိမိတ်ႉသႃႇဝႃႇတ မႃႇၼမၢၼ်ႇထွင်ႇ မႃးၶႄႉၽုင်းၶွင်သပ်ႉပေႇၺု ၵႅၼ်ႇၸဝ်ႈႁဝ်းသမ်ႉဢမ်ႇလႆႈ ဢၼ်ၶႆႈၸွမ်းသေၸွမ်းယႃႉၸွမ်းထွၼ်။ ၽွင်းၼၼ်ႉ မီးလုၵ်ႈလၢၼ်သထေး ႁၢင်ႈလီလႅပ်ႈလဝ်း ၶိုၵ်ႉတွၼ်းတႄႉ မိူင်းၼၼ်ႉ ႁႃၵေႃႉၼိုင်ႈ တႅၵ်ႇၵွမ်ႈႁၼ်ၺႃး။ လႆႈၸိုဝ်ႈၸိင်ႇၸႃႇမႃႇၼ တိတ်ႉထိ သႅင်သေဢၼ်ယႃႇၽႃႇသႃႇ ႁႂ်ႈၵေႃႈလဵပ်ႈလဵၼ်ႈၵျွင်း ၸဝ်ႈႁဝ်းၸေႇတဝုၼ်ႇ ၼႂ်းၶမ်ႈဝၼ်းၵႃႈ။ ထိုင်ႁွတ်ႈဝၼ်းၼိုင်ႈမႃးယဝ်ႉ ဢဝ်မိၼ်းထုၵ်ႇၼိူဝ်ႉၼၢင်းႁၢင်ႈပေႃးၵႂ်ႈဢဝ်ယဝ်ႉ ပွၵ်ႈတဝ်ႇမႃးမတ်ႉၵုမ်ႇယဝ်ႉ ၶဵၼ်ပွၵ်ႈဝဵၼ်ႇၼႃႇၼႆၼၼ်ႉၼႆႉ ၼၼ်ႉၼႆႉ။ ပေႃးဝႃႈထိုင်မႃး 10 လိူၼ်တဵမ်တဵမ် ႁဵတ်းပဵၼ်ၵူၼ်းမၢၼ်ႈ ဢၼ်တတ်းၼႂ်းသတ်းလႄႈၵူၼ်းလူႇ ပျႃႇမႃႇၽယႃး မီးၼမ်ႉၸႂ်ၶႂ်ႈမႃးဝႆႈမႃးသႃႇၼႆ။ ၽွင်းၸဝ်ႈႁဝ်းတိုၵ်ႉႁေႃးတြႃးၼၼ်ႉ လတ်းၶဝ်ႈမိူဝ်းပၼႃႇပရိသတ်ႈ ဢဝ်ၼိဝ်ႉမိုဝ်းၸီႉသေလၢတ်ႈထႅင်ႈ တေႃႇတူၼ်မျၢတ်ႈၽြႃး။ လၢတ်ႈဝႃႈ ၸဝ်ႈတႄႉၼင်ႈသေႁေႃးတြႃးယူႇ လိူၼ်ၵိူတ်ႇလုၵ်ႈႁႃးၵေႃႈ သူႁွတ်ႈထိုင်ယဝ်ႉ ပီႈယႃႇၵေႃႈ ပွမ်ႁႃမႃး။ ၶမ်းၸဝ်ႈႁဝ်းၵေႃႈ ၽႃႇမိုဝ်းႁႄႉသေ လၢတ်ႈလူင်းၵႂႃႇ ၸိင်ႇၸမႃႇၼၢင်းဢိူၺ်း ၵိုတ်းၵွၼ်ႇ ၶိူဝ်းလွင်ႈၵဝ်ႇလႄႈမႂ်းၼႆႉ ဝၢႆးတြႃးယဝ်ႉ ႁဝ်းၸင်ႇၶိုၼ်းလၢတ်ႈၶိုၼ်း သွၼ်ၼႆၶႃႈယဝ်ႉ။